ဢွၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင်၊ လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင်၊ ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်းယၢဝ်းတီႈပွင်းဝႅတ်ႈၼႆၵေႃႈ ပွင်းယၢဝ်း ဝႅတ်ႈယၢဝ်း ပွင်းယၢဝ်း ဝႅတ်ႈယၢဝ်း၊ ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉၵေႃႈလႆႈ။ ႁဝ်းမၢတ်ႈမၢႆတွင်းၸွမ်းတီႈလူမ်းၶဝ်ႈလူမ်းဢွၵ်ႇၼၼ်ႉလႄႈသင်၊ ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉလႄႈသင်၊ ပွတ်းဢွၼ်တွၼ်ႈၼႆႉ ႁဝ်းတိုၵ်ႉၽွင်ႈၶတ်းၸႂ် ၸႂ်ၼိမ်ၼၼ်ႉၵူၺ်း။ ပေႃးဝႃႈၸႂ်ႁဝ်းၼိမ်မႃး မွၵ်ႈၵႅပ်ႈၵမ်းဢွၼ်ႇၵူၺ်းၼႆၵေႃႈ ဢဝ်သတိၺၢၼ်ႇပၺ်ႇၺႃႇ ၸွပ်ႇတူၺ်းၸိၵ်းႁူဝ် တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်၊ တီႈလႂ်မၼ်းၵႆႉၵႆႉပေႃႇသေပိူၼ်ႈ ဢဝ်သတိၺၢၼ်ႇပၺ်ႇၺႃႇၵႂႃႇတူၺ်းၸွမ်း မၼ်းၼိုင်ယုၵ်းယုၵ်းယၵ်းယၵ်း သၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ။ ယၢမ်းမိူဝ်ႈလဵဝ် ၸဝ်ႈၼႄႉၼမ်းႁႂ်ႈတူၺ်းတီႈသဵၼ်ႈလိူတ်ႈၸိပ်ႉပၸွၼ်ၼႃႇ၊ ဢဝ်မိုဝ်းၼေႃႈ ၵႂႃႇယဵပ်ႉတီႈၼၼ်ႈႁႄလႄႈ မိူဝ်ႈႁူဝ်ပိုင်းမၼ်း မိုဝ်းၵႂႃႇယဵပ်ႉတီႈၼၼ်ႈၼႃႇ မၼ်းတေႃႇ တြွၵ်ႉ တြွၵ်ႉ တြွၵ်ႉၼႃႇ မၼ်းၶဝ်ႈပႅတ်ႈၵႂႃႇၵမ်းၼႆႉ မၼ်းတေၸိုမ်းၶဝ်ႈၵႂႃႇတၢင်းၼႂ်းတိၵ်းတိၵ်းဢႃႉ။ မိူဝ်ႈႁဝ်းၶတ်းၸႂ် ၸႂ်ၼိမ်ၼႃႇ ဢၼ်ၼႆႉပဵၼ်သမထ။ မိူဝ်ႈၺၢၼ်ႇႁဝ်းႁၼ်လွင်ႈမၼ်းတွတ်ႇတွၵ်ႇတွၵ်ႇတႅၵ်ႇတႅၵ်ႇ ပဵၼ်ပဵၼ်လူႉလူႉ ၸိူဝ်းၼႆႉသမ်ႉပဵၼ်ဝိပသ်သၼႃႇ။ တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပသ်သၼႃႇ ၼႆၵေႃႈ ၸဝ်ႈလႆႈသပ်းလႅင်းၼႄၵႂႃႇႁႂ်ႈယဝ်ႉ။ သမထၵေႃႈ ႁဝ်းၵေႃႈလူဝ်ႇႁဵတ်း မိူၼ်ၸိူင်ႉႁဝ်းၽႄႇမဵတ်ႉတႃႇ ၸိူဝ်းၼႆႉၵေႃႈ ပဵၼ်သမထၼႆႉ။ မိူဝ်ႈၼႆႉ ပဵၼ်ဝၼ်းဢၼ်ၶွတ်ႇယွတ်ႈပၢင်တြႃး။ တင်ႈတႄႇဝၼ်းထီႉ 10 တေႃႇထိုင်ဝၼ်းထီႉ 20 ပၢင်တြႃးႁဝ်း ဝၼ်းၼိုင်ႈလႄႈဝၼ်းၼိုင်ႈ မႃးတိၵ်းတိၵ်း။ တင်ႈတႄႇဝၼ်းမႃးၶဝ်ႈဝၼ်းထီႉ 1 ၼၼ်ႉ ၶဝ်ႈမႃးႁႄလႄႈ ဝၼ်းၼႆႉ ပဵၼ်ဝၼ်းဢၼ်ႁဝ်းတေယၢတ်ႇၼမ်ႉ ၶွတ်ႇယွတ်ႈပၢႆႇၼၼ်ႉ လွင်ႈဢၼ်ၽွၼ်းလီၽႄႈတိူၼ်း မဵတ်ႉတႃႇၽႃႇဝၼႃႇ ၸူဝ်ႈၽွင်းၼူမ်ၶွင်ႁွမ်ၵူၺ်းၼႆၵေႃႈ ၵုသူဝ်ႇမၼ်းယႂ်ႇလိူဝ်သေ ဢၼ်ႁဝ်းလူႇလူႇတၢၼ်းတၢၼ်းၼၼ်ႉ ၵုသူဝ်ႇၼၼ်ႉ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ၼႆမၼ်းမီး။ ၽႃႇဝၼႃႇၵုသူဝ်ႇၼႆႉ မၼ်းမီးယူႇ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ ႁဝ်းလူဝ်ႇမေႃမႅင်ႇၽႄၼႃႇ။ တီႈမဵတ်ႉတႃႇၽႃႇဝၼႃႇၼႆႉၵေႃႈ ပဵၼ်လွင်ႈၶိုၵ်ႉလိုၵ်ႉဢႃႈ။ ပေႃးႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ႁဝ်းမီးမဵတ်ႉတႃႇတေႃႇၵၼ် ပေႃးၼႆ ၸႂ်ၵေႃႈလႆႈၵတ်းယဵၼ် ၽႂ်ယႃႇပေမႃးမိပ်ႇၶႅၼ်းသေၵၼ်။ ယူႇတီႈႁေႃႁိူၼ်းယေး ၸဝ်ႈၽူဝ်လႄႈၼၢင်းမေး ယူႇၸွမ်းၵၼ်ၵေႃႈ ယႃႇပေမိပ်ႇငႅၼ်းသေႁူဝ်ၸႂ်ၵၼ်။ ပဵၼ်တၵႃႇသတ်ႉထႃး ဢုပထမ်ႇ တီႈၼႂ်းဝတ်ႉၼႆႉၵေႃႈ ယႃႇပေမိပ်ႇငႅၼ်းသေႁူဝ်ၸႂ်မုၼ်ၸဝ်ႈ။ မုၼ်ၸဝ်ႈယူႇတီႈၵျွင်းၼႆႉလႄႈသင် ၵေႃႈမဵတ်ႉတႃႇသွၼ်ယင်းထိုင်တီႈတၵႃႇၶဝ်ၵေႃႈ မုၼ်ၸဝ်ႈယူႇတီႈၵျွင်းၼႆႉၵေႃႈ ယႃႇမိပ်ႇႁူဝ်ၸႂ်တီႈတၵႃႇသတ်ႉထႃး။ ဢၼ်ၼႆႉ ႁဝ်းမီးမဵတ်ႉတႃႇသိုင်ႈၵၼ်လႄႈၵၼ်။ ၵုသူဝ်ႇဢၼ်ၼႆႉ မၼ်းယႂ်ႇလိူဝ်သေ တႃႇၼ သီႇလ ၸိူဝ်းၼၼ်ႉၼႃႇ။ မိူဝ်ႈၼႆႉပဵၼ်ဝၼ်းႁဝ်းၶွတ်ႇယွတ်ႈပၢင်တြႃး ၸဝ်ႈတေၽႄႇမဵတ်ႉတႃႇသွၼ်ယင်းၵႂႃႇ။ ပၢင်တြႃးတီႈၸဝ်ႈၼႄၼႆႉတႄႉ မၢင်ပွၵ်ႈၸဝ်ႈသႂ်ႇၸိုဝ်ႈဝႃႈ ပၢင်တြႃးဝိပသ်သၼႃႇ မဵတ်ႉတႃႇသွၼ်ယင်းထိုင် ႁႂ်ႈသတ်ႉတဝႃႇၸဝ်ႈလူၵ်ႈလေႃးၵႃႉ လႆႈငိမ်းယဵၼ်ၼႆဢေႃႈ။ မၢင်ပွၵ်ႈၸဝ်ႈသႂ်ႇၸိုဝ်ႈၸွမ်းဢၼ်ၼႆႉၵွၼ်ႇ။ ၸဝ်ႈၼႄတြႃးတီႈဝဵင်းလႃႈသဵဝ်ႈ ၸဝ်ႈသႂ်ႇၸိုဝ်ႈဢၼ်ၼႆႉ၊ တီႈၸႄႈဝဵင်းၼမ်ႉၶမ်း တီႈဝၢၼ်ႈၶုၼ်ႁႆးၵေႃႈ သႂ်ႇၸိုဝ်ႈဢၼ်ၼႆႉ။ ပၢင်တြႃးဝိပသ်သၼႃႇ မဵတ်ႉတႃႇသွၼ်းယၢမ်းထိုင် ႁႂ်ႈသတ်ႉတဝႃႇၸၢဝ်းလူၵ်ႈလႆႈငိၼ်းယဵၼ်ၼႆႉ ဢဝ်မဵတ်ႉတႃႇၼႂ်းတူဝ်ႁဝ်းၼႆႉ ႁဝ်းၽႄႇဢွၵ်ႇၵႂႃႇ ၸၢဝ်းလူၵ်ႈလေႃးၵၼၼ်ႉ ႁဝ်းမိူၼ်ၵၼ်မူတ်းမူတ်းဢႃႈ၊ ပဵၼ်ဢူၺ်းၵေႃႉ ၵိူတ်ႇၵႄႇၸဵပ်းတၢႆ မိူၼ်ၵၼ်မူတ်းမူတ်းဢႃႈ။ ငိူၼ်ႈၶိူဝ်းပီႈၼွင်ႉ တၢင်းပေႃႈတၢင်းမႄႈဝႃႈ ငိူၼ်ႈၶိူဝ်းပီႈၼွင်ႉ သၢႆငိူၼ်ႈၶိူဝ်း ႁိူဝ်ႇၶႆးႁဝ်း၊ ငိူၼ်ႈၶိူဝ်းပီႈၼွင်ႉ ၼိူဝ်ၸိူဝ်ႉၸၢတ်ႈဝႃႈ ငိူၼ်ႈၶိူဝ်းပီႈၼွင်ႉ ၼိူဝ်ယူႇၸွမ်းၽႅၼ်ႇလိၼ် မိူၼ်ၵၼ် မိူၼ်ၵၼ်ၼႆႉ ဢၼ်ၶဝ်ႁဝ်းၼႆႉ ဢမ်ႇၸႂ်ႈသႃႇသၼႃႇဢၼ်လဵဝ်ၵၼ် ယူႇၵူႈဝၢၼ်ႈၵူႈမိူင်းသေတႃႉၵေႃႈယႃႇ ၸိူဝ်းႁဝ်းၼႆႉ ပဵၼ်ဢူၺ်းၵေႃႉဢူၺ်းသႄႈၵၼ် မိူၼ်ၵၼ်မူတ်းမူတ်း။ ဢူၺ်းၵေႃႉဢူၺ်းသႄႈဢီႈသင်၊ ဢူၺ်းၵေႃႉဢူၺ်းသႄႈ ၵိူတ်ႇၵႄႇၸဵပ်းတၢႆ မိူၼ်ၵၼ်တင်းမူတ်းတင်းသဵင်ႈၼႃႇ။ သတ်ႉတဝႃႇၵေႃႈ မီးၵိူတ်ႇၵႄႇၸဵပ်းတၢႆ၊ ၵူၼ်းၵေႃႈ မီးၵိူတ်ႇၵႄႇၸဵပ်းတၢႆ။ ၵွပ်ႈၼႆ မိူဝ်ႈၼႆႉ တေသွၼ်ယၢမ်းမဵတ်ႉတႃႇ သွၼ်ယၢမ်းၵႂႃႇႁႂ်ႈ ႁူၼႆႉ တူင်ႉထွမ်ႇတြႃး။ ၵွၼ်ႇတေသွၼ်ယၢမ်း ၸဝ်ႈတေလွတ်ႈႁေႃးၵႃႇထႃႇ ၵႃႇထႃႇမွၵ်ႇႁူမ်ႇၶမ်း ဢၼ်ၼႆႉ ၼိထိၵၼ်ႇတသုတ်ႉတံ ၸဝ်ႈတေလွတ်ႈႁေႃးၵႂႃႇၼၼ်ႉ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼိထိင်ႇ ၼိထေတိ ပုရိသေႃး ၵမ်ႇၽီႇရေႇ ဢုတၵၼ်ႇတိၵေႇ ဢတ်ႉထေ ၵိတ်ႉသေ သမုပ္ပၼ်ႇၼေႇ ဢတ်ႉထႃႇယ မေႇ ပဝိသတိ။ ရႃႇၸၼ်ႇတေႃး ဝႃႇ တုရုတသ်ႉသ သေႃးရတေႃး ပိၼီႇတသ်ႉသ ဝႃႇ ဢိၼသ်ႉသ ဝႃႇ ပမုၵ်ႉၶႃႇယ တုပ္ပိၵ်ႉၶေႇ ဢႃႇပတႃႇသု ဝႃႇ ဢိၼ်ႇတႃႇ တထႃႇယ လေႃးၵသမိင်ႇ ၼိထိၼႃႇမ ၼိထိယတိ။ တႃႇဝသေႃး ၼိႁိတေႃး သၼ်ႇတေႃး ၵမ်ႇၽီႇရေႇ ဢုတၵၼ်ႇတိၵေႇ ၼ သပ္ပေႃး သပ္ပတႃႇ ဢေႇဝ တသ်ႉသတံ ဢုပၵပ်ႉပတိ။ ၼိထိဝႃႇ ထႃႇၼသဝတိ သၺ်ႇၺႃႇ ဝသ်ႉသ ဝိမုၺ်ႇႁတိ။ ၼႃႇၵႃႇဝႃႇ ဢပၼ်ႇၼႃႇမၼ်ႇတိ ယၵ်ႉၶႃႇဝႃႇ ပိႁရၼ်ႇတိၼံ ဢပိယႃႇဝႃႇ ပိထႃႇယတႃႇ ဢုတ်ႉတရၼ်ႇတိ ဢပသၼ်ႇတေႃး ယထႃႇ ပုၺ်ႇၺတ်ႉၶယေႃး ႁေႃးတိ သပ်ႉပမေႇတံ ဝိၼသ်ႉသတိ။ ယသ်ႉသ တႃႇၼေႇၼ သီႇလေႇၼ သင်ႇယမေႇၼ ထမ်ႇမေႇၼ ၸ ၼိထိ သုၼိႁိတေႃး ႁေႃးတိ ဢိတ်ႉထိယ ပုရိသသ်ႉသ ဝႃႇ ၸေတိယံ ႁိ သသင်ႇၵေႇဝ ပုၵ်ႉၵလေႇ ဢတ်ႉတိထိသု ဝႃႇ မႃႇတရိ ပိတရိ ၸႃႇပိ ဢတ်ႉထေႃး သေတ်ႉထမ်ႇႁိ ပႃႇတရိ။ ဢေႇသေႃး ၼိထိ သုၼိႁိတေႃး ဢသႁိယေႃး ဢၼုၵႃႇမိၵေႃး ပႁႃႇယ ၵမၼီႇယေႇသု ဢေႇတံ ဢတ်ႉထႃႇယ ၵတ်ႉသတိ။ ဢသႃႇတရၼမၺ်ႇၺေႇသံ ဢသေႃးရႁရၼေႃး ၼိထိ ၵႆႇၸိရထ ထီႇရေႃး ပုၺ်ႇၺႃႇၼိယေႃး ၼိထိ ဢၼုၵႃႇမိၵေႃး ဢေႇသႃႇ တေႇဝမၼုသ်ႉသႃႇၼံ သပ်ႉပၵႃႇမတတေႃး ၼိထိ ယံ ယတ်ႉထေႇဝပိ ပထၼ်ႇတိ သပ်ႉပမေႇတေႇၼ လပတိ။ သုဝၼ်ႇၼတႃႇ သုသရတႃႇ သုသၼ်ႇထႃႇၼႃႇ သုရူႇပတႃႇ ဢထိပသ်ႉသ ပရိဝႃႇရေႃး သပ်ႉပမေႇတေႇၼ လပတိ။ ပထေႇသရသံ ဢိတ်ႉသရိယံ ၸၵ်ႉၵဝတ်ႉတိ သုၶံ ပိယံ တေႇဝရသ်ႉသမ်ႇပိ တိပ္ပေႇသု သပ်ႉပမေႇတေႇၼ လပတိ။ မၼုသ်ႉသိၵႃႇသ သမ်ႇပတိ တေႇဝလေႃးၵေႇ ၸ ယႃႇရတိ ယသ နိဗ္ဗာနသမ္ပတ္တိ သဗ္ဗမေတေန လဘ္ဗတိ။ မေတ္တာ သမ္ပတမဂမ ယောနိသော ဝ ပယံဇာတော ဝေသ ဝိမုတ္တိ ဝသေ ဘာဝော သဗ္ဗမေတေန လဘ္ဗတိ။ ပတိသမ်ဝေဒ ဝိမုက္ခဿ ယာ သ သာဝက ပါရမီ ပစ္စေက ဘောဓိ ဗုဒ္ဓ ဘူႇမိ သဗ္ဗမေတေန လဘ္ဗတိ။ ဧဝံ မဟတ္တိကာ ဧသ ယတိဒံ ပုညသမ္ပတံ တသ်မၤ ထီရာ ပသံသန္တိ ပန္တိတာ ကတပုညံ တန္တိတိ။ နိတိကန္တသုတ္တံ နိတိတံ။ ဧတေန သဇ္ဇဝစေန သုတ်ထိ တေ ဟောတု သဗ္ဗဒါ။ ဧတေန သဇ္ဇဝစေန သုတ်ထိ တေ ဟောတု သဗ္ဗဒါ။ ဧတေန သဇ္ဇဝစေန သုတ်ထိ တေ ဟောတု သဗ္ဗဒါ။ ဢၼ်ၼႆႉပဵၼ်ၵႃႇထႃႇမေႃႈဢုမ်ႇၶမ်းၼႆၵေႃႈဝႃႈ။ တီႈၼႂ်းၵႃႇထႃႇမေႃႈဢုမ်ႇၶမ်းၼႆႉ ၵူၼ်းႁဝ်းၽႂ်ဢမ်ႇၽႂ် ပေႃးမိူဝ်ႈမီးဢုတ်ႉသႃႇပၸ်ႉၸီႇၶူဝ်းၶွင်ၼၼ်ႉ ပေႃးမိူဝ်ႈႁဝ်းၸမ်ပဵၼ်မႃး မိူဝ်ႈယၢမ်းတုၵ်ႉယၢၵ်ႈမႃးၸိူဝ်းၼၼ်ႉ လၢတ်ႈႁူဝ်ႁုပ်ႈမၼ်းၼႃႇ ႁႂ်ႈပေႃးလႆႈဢဝ်ၸႃႉတိုဝ်းၼႆႉ ဢဝ်ငိုၼ်းၶမ်းၵႂႃႇၽင်ဝႆႉတီႈလိၼ် ၸိူဝ်းဝႆႉတီႈၼႂ်းၼမ်ႉၸိူဝ်းၼၼ်ႉ ဝႆႉတီႈလိုၵ်ႉလိုၵ်ႉၼၼ်ႉ ဢၼ်ၸိူဝ်းၼၼ်ႉ မၼ်းဢမ်ႇၼႄႈၼွၼ်းၼႃႇ။ မၢင်ပွၵ်ႈႁဝ်းလိုမ်းလႄႈသင် မၢင်ပွၵ်ႈၽီၶၢႆႉပႅတ်ႈတီႈမၼ်းၸိူဝ်းၼႆႉလႄႈသင် ပေႃးမုၼ်ၵုသူဝ်ႇမူတ်းၵႂႃႇၼႆၵေႃႈ ၸိူဝ်းၼၼ်ႉမေႃႁၢႆပႅတ်ႈၵႂႃႇ။ ၼႆႉ ၵႃႇထႃႇဢုမ်ႇၶမ်းဢၼ်ၼႆႉ ဢၼ်ႁဝ်းႁဵတ်းတႃႇၼ သီႇလ ၽႃႇဝၼႃႇ မႄးတူဝ်မႄးၸႂ်ႁဝ်းဢၼ်ၼႆႉ ႁဝ်းလူဝ်ႇၽင်ဝႆႉတီႈၵွင်းမူးဝႃႈ တီႈပုၵ်ႉၵူဝ်ႇဝႃႈ တီႈပေႃႈတီႈမႄႈဝႃႈ ၸိူဝ်းၼႆႉ။ ဢၼ်ၼႆႉမၼ်းၵဵဝ်ႇၵပ်းလွင်ႈတၢင်ႇၸိူဝ်ႉၵူၼ်းတၢင်ႇၵေႃႉ တႃႇတေႁႂ်ႈပေႃးႁၢင်ႈၽၢင်ႁၢင်ႈလီ တႃႇတေမၢၵ်ႈမီးလီပဵၼ် တႃႇတေပဵၼ်ၶုၼ်သၸႃႇဝတေး တႃႇတေႁွတ်ႈထိုင်တီႈမိူင်းၽီ မႃးပဵၼ်ၵူၼ်းလီၽီမျၢတ်ႈၸိူဝ်းၼႆႉၵေႃႈ ပဵၼ်မုၼ်ၵုသူဝ်ႇ ဢၼ်ၼၼ်ႉလႄႈ ႁဵတ်းတီႈတႃႇၼ သီႇလ ၽႃႇဝၼႃႇၼႆႉ တႃႇတေႁႂ်ႈပေႃးႁွတ်ႈထိုင် ႁူပ်ႉႁၼ်ထိုင်ၸၼ်ႉတြႃး ဢရိယႃႇမၵ်ႉ ၸိူဝ်းၼၼ်ႉၼႃႇ ဝိၸ်ႉၸႃႇဝိမုတ်ႉတိၼႆႉ မီးၺၢၼ်ႇပိင်ႇၺႃႇတၢင်းႁူႉ ဢွၵ်ႇပူၼ်ႉမုၼ်လွတ်ႈလွတ်ႈတုၵ်ႉၶၼႆႉၼႆၵေႃႈ ပဵၼ်ၵုသူဝ်ႇ တႃႇၼ သီႇလ ၽႃႇဝၼႃႇၼႆႉ။ ဢၼ်ပဵၼ်ၽြႃးပဵၼ်ၸဝ်ႈၶဝ်လႄႈသင် ပၸ်ႉၸေၵပုတ်ႉထၶဝ်ၸဝ်ႈလႄႈသင် သႃႇဝၵပႃႇရမီႇၸိူဝ်းၼႆႉလႄႈသင် ဢွၼ်ၵၼ်ယွင်ႈယေႃး ၵၢၼ်လီၵုသူဝ်ႇဢၼ်ၼႆႉ။ ၵွပ်ႈၼႆ ၽူႈမီးပိင်ႇၺႃႇၶဝ်ၵေႃႈ ဢွၼ်ၵၼ်ယွင်ႈယေႃး။ ၶဝ်ၵေႃႈ ယႃႇပေလူင်လိုမ်း ယႃႇပေလူင်လိုမ်း။ ႁဝ်းဢွၼ်ၽႄႇမဵတ်ႉတႃႇၼႂ်းၸႂ် တေၽႄႇမဵတ်ႉတႃႇၸွမ်းသိုပ်ႇၼႃႈမိူင်းၸိူဝ်းၼႆႉ။ ပေႃးတေၽႄႇမဵတ်ႉတႃႇၼႆႉ ဢႅင်ႇႁဝ်းလူဝ်ႇဝႆႈသိူဝ်းသိူဝ်းၼႃႇ မဵတ်ႉတႃႇႁဝ်းၸင်ႇတေဢွၵ်ႇၵႂႃႇလႆႈလီ။ ၵွၵ်းႁူဝ်ႁဝ်း ယႃႇပေၵူမ်ႈတၢင်းၼႃႈ ယႃႇပေငၢႆႈတၢင်းလင်၊ တူဝ်ႁဝ်း ယႃႇပေႁိူင်ႈၽၢႆႇသၢႆႉ ယႃႇပေၸၢႆႉၽၢႆႇၶႂႃ၊ ဢႅင်ႇဢႅဝ်ႁဝ်းဝႆႈသိူဝ်းသိူဝ်းသေလႄႈ ၸဝ်ႈတေၽႄႇမဵတ်ႉတႃႇၵႂႃႇ ဝႃႈၵႂႃႇလွႆးလွႆး ၸိူဝ်းလႂ်ဝႃႈၸွမ်းလႆႈၼႂ်းၸႂ်ၵေႃႈဝႃႈ ဢမ်ႇဝႃႈၸွမ်းလႆႈၼႆၵေႃႈ တူၺ်းပဵၼ်လူၵႂႃႇ။ ဢၼ်ၼႆႉ ၽႄႇမဵတ်ႉတႃႇ ပုၼ်ႈတႃႇတူဝ်ၸဝ်ႈၵဝ်ႇဢွၼ်တၢင်း။ အဟံ အဝေရေႃး ႁေႃးမိ၊ အပယႃႇပၸ်ၸေႃး ႁေႃးမိ၊ အၼိၵ်ႉၶေႃး ႁေႃးမိ၊ သုၶီ ဢတ်ႉတၼံ ပရိႁရႃႇမိ၊ တုၵ်ႉၶ မုၺ်ႉၸႃႇမိ၊ ယထႃႇရတ်ႉထ သမ်ႇပတိ တေႃး မႃႇ ဝိၵတ်ႉသႃႇမိ ၵမ်ႇမသၵေႃး။ ၵမ်းၼႆႉ ႁဝ်းၶိုၼ်းၽႄႇမဵတ်ႉတႃႇပၼ်ႁႂ်ႈ ပေႃႈမႄႈလႄႈ သြႃႇသမႃး ၸဝ်ႈၵဝ်ႇတႃႇၵႃႇတင်းလၢႆၸိူဝ်းၼၼ်ႉ ဢဝ်ၸႂ်ႁဝ်းယိူင်းၸူး တီႈသြႃႇသမႃးလႄႈ ပေႃႈမႄႈလႄႈ တၵႃႇသတ်ႉထႃး ၸိူဝ်းပိူၼ်ႈမႃးၶဝ်ႈၼမ်သွမ်းပၼ် ပိူၼ်ႈမႃးၵုမ်းၸွႆႈ ၼႂ်းပၢင်တြႃးႁဝ်းၸိူဝ်းၼႆႉ တင်းမူတ်းတင်းသဵင်ႈသေ ႁဝ်းၽႄႇမဵတ်ႉတႃႇၵႂႃႇ။ မ မႃႇတႃႇ ပိတု ဢႃႇၸႃႇရိယ ၺႃႇတိ သမူႇႁႃႇ ဢုပႃႇသၵႃႇ ဢုပႃႇသိၵႃႇ ဢမ်ႇႁႃႇၵံ ၸတုပတ်ႉၸယတႃႇယၵႃႇ ဢဝေႇရႃႇ ႁူၼ်တု ဢပယႃႇပတ်ႉၸႃႇ ႁူၼ်တု ဢၼီႇၶႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇၸၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းၶိုၼ်းၽႄႇမဵတ်ႉတႃႇႁႂ်ႈ ယွၼ်းသူးႁႂ်ႈၸဝ်ႈသင်ႇၶႃႇ တူဝ်ၸႂ်ၵတ်းယဵၼ်သိူဝ်းသႃႇသေ ႁႂ်ႈလႆႈႁဵတ်းၼႃႈၵၢၼ်သႃႇသၼႃႇ ၶိုၼ်ႈယႂ်ႇမႂ်ႇသုင် ၵူႈမိူဝ်ႈၵူႈဝၼ်းသေၵမ်းၼႆ ဢွၼ်ၽႄႇမဵတ်ႉတႃႇၸဝ်ႈသင်ႇၶႃႇ။ သီႇမတ်ႉထသင်ႇၶႃႇ ဢဝေႇရႃႇ ႁူၼ်တု ဢပယႃႇပတ်ႉၸႃႇ ႁူၼ်တု ဢၼီႇၶႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇၸၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းဢွၼ်ၵၼ်ၽႄႇမဵတ်ႉတႃႇႁႂ်ႈၽီ ပႂ်ႉႁူၺ်ႈပႂ်ႉလွႆ ၽီမီးၼႂ်းဝၢင်းၸွင်းၸိူဝ်းၼႆႉလႄႈသင် ၵူႈဝၼ်း ၵူႈဝၼ်း ႁဝ်းလွတ်ႈႁေႃးၵုင်ႇၵုၼ်းမုၼ်ငဝ်ႈၽြႃးပဵၼ်ၸဝ်ႈ ႁဝ်းလႆႈၽိတ်းမွၵ်ႇထိုင်ၶဝ်မႃးဢဝ်ၵုသူဝ်ႇလူၺ်ႈႁဝ်း ၸဵမ်ၵူၼ်းၸဵမ်ၽီၸဵမ်သၢင် ႁဝ်းၽႄႇမဵတ်ႉတႃႇၵႂႃႇ။ သီႇမတ်ႉထ တေႇဝတႃႇ ဢဝေႇရႃႇ ႁူၼ်တု ဢပယႃႇပတ်ႉၸႃႇ ႁူၼ်တု ဢၼီႇၶႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇၸၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းၶိုၼ်းဢွၼ်ၵၼ်ၽႄႇမဵတ်ႉတႃႇသတ်ႉတဝႃႇ ၸိူဝ်းယူႇၼႂ်းဝၢင်းၸွင်းၸိူဝ်းၼႆႉ တင်းမူတ်းတင်းသဵင်ႈ ၸိူဝ်းမၢၵ်ႇတႃဢဝ်တူၺ်းႁၼ်လႄႈသင် မၢၵ်ႇတႃဢမ်ႇတူၺ်းႁၼ်ၼၼ်ႉလႄႈသင် သတ်ႉတဝႃႇ ၸိူဝ်းမီးတူဝ်မီးၸႂ် ဢၼ်ယူႇတီႈၼႂ်းဝၢင်းၸွင်းၸိူဝ်းၼႆႉ တင်းမူတ်းတင်းသဵင်ႈ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ်သေၵမ်းၼႆ ဢွၼ်ၽႄႇမဵတ်ႉတႃႇ။ ဢိမသမိင်ႇ ဝိႁရေႇ ဢိမသမိင်ႇ ဢႃႇဝႃႇသေႇ ဢိမသမိင်ႇ ဢႃႇရႃႇမေႇ ဢိမႃႇယ ဢုပၸႃႇရသီႇမႃႇယ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ၽူႇတႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉတပႃႇဝပရိယႃႇပၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်ႉသႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်တု ဢပယႃႇပတ်ႉၸႃႇ ႁူၼ်တု ဢၼီႇၶႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းဢွၼ်ၵၼ်ၽႄႇမဵတ်ႉတႃႇ သွၼ်းယမ်းထိုင် ႁႂ်ႈသတ်ႉတဝႃႇ ဢၼ်ယူႇၼႂ်းဝၢၼ်ႈၼႂ်းမိူင်း ဢၼ်ႁဝ်းလႆႈၵႂႃႇၶၢမ်ႇသွမ်းမႃး သုင်းၵိၼ်ယူႇ ၵူႈဝၼ်းဝၼ်းၸိူဝ်းၼႆႉ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ် ၵူႈၽႂ်မၼ်းသေၵမ်းၼႆ။ ဢမ်ႇႁႃႇၵမ်ႇ ၵေႃးသရၵႃႇမေႇ ဢိမသမိင်ႇၵႃႇမေႇ ဢိမသမိင်ႇ ၵႃႇမၶိတ်ႉတေႇ ဢိမႃႇယ ၵႃႇမဢုပၸႃႇရသီႇမႃႇယ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ၽူႇတႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉတပႃႇဝပရိယႃႇပၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်ႉသႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်တု ဢပယႃႇပတ်ႉၸႃႇ ႁူၼ်တု ဢၼီႇၶႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းၶိုၼ်းဢွၼ်ၵၼ်ၽႄႇမဵတ်ႉတႃႇပၼ်ႁႂ်ႈ ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၽီပႂ်ႉတူၼ်ႈမႆႉ ၼႆႉသင် ၽီမီးယူႇတီႈၼႂ်းၵွင်းၵၢင်ၵၢင်ႁၢဝ်ၸိူဝ်းၼႆႉ တင်းမူတ်းတင်းသဵင်ႈ လႄႈသင် ၽီၸိူဝ်းဢၼ်ယူႇတီႈၼႂ်းပႃႇႁဵဝ်ႈ သၢင်းသႅင်ၸိူဝ်းၼၼ်ႉ တင်းမူတ်းတင်းသဵင်ႈ ၼႆႉသင် ႁဝ်းဢွၼ်ၽႄႇမဵတ်ႉတႃႇႁႂ်ႈၶဝ်။ ပူႇမတ်ႉထ တေႇဝတႃႇ ရုၵ်ႉၶထ တေႇဝတႃႇ ဢႃႇၵႃႇသထ တေႇဝတႃႇ ဢဝေႇရႃႇ ႁူၼ်တု ဢပယႃႇပတ်ႉၸႃႇ ႁူၼ်တု ဢၼီႇၶႃႇ ႁူၼ်တု သုၶီႇ ဢတ်ႉတၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းတေၽႄႇမဵတ်ႉတႃႇ သွၼ်းယၢမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်းၼႃႈဝၼ်းဢွၵ်ႇ ၸူးၸူးၸိူဝ်းၼၼ်ႉၼႃႇ။ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ်ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူင်းၸူးသတ်ႉတဝႃႇတၢင်းၼႃႈဝၼ်းဢွၵ်ႇၼၼ်ႉသေလႄႈ ပုရတ်ႉတိမႃႇယ တိသႃႇယ သပ်ႉပေႇ သတ်ႉတႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ ပႃႇၼႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ ပုတႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ ပုၵ်ႉၵလႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ ဢတ်ႉတပႃႇဝပရိယႃႇပၼႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပႃႇ ဢိတ်ႉထိယေႃး ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ ပုရိသႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ ဢရိယႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ ဢၼရိယႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ တေႇဝႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုရတ်ႉတိမႃႇယ တိသႃႇယ သပ်ႉပေႇ မၼုသ်သႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု Dukkhā muñcantu yathāladdhā sampattito mā vigacchantu kammassakā. Puratthimā ya disāya sabbe vinipātikā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်းယမ်ႉထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်းၸဵင်ႇၸၢၼ်းဝၼ်းဢွၵ်ႇ ၸူးၸူးၸိူဝ်းၼၼ်ႉ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ် ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူင်းၸူး သတ်ႉတဝႃႇတၢင်းၸဵင်ႇၸၢၼ်းဝၼ်းဢွၵ်ႇၼၼ်ႉသေလႄႈ Puratthimāya anudisāya sabbe sattā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbe pāṇā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbe bhūtā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbe puggalā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbe attabhāvapariyāpannā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbā itthiyo averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbe purisā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbe ariyā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Puratthimāya anudisāya sabbe anariyā averā hontu abyāpajjhā hontu anīghā hontu sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. ဝရတိမႃႇယ ဢၼုတိသႃႇယ သပ်ႉပေႇ တေႇဝႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ ဝရတိမႃႇယ ဢၼုတိသႃႇယ သပ်ႉပေႇ မၼုသ်သႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ ဝရတိမႃႇယ ဢၼုတိသႃႇယ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်ႈယမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်းၼႃႈ ၸၢၼ်းၸူးၸူးၸိူဝ်းၼၼ်ႉ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ်ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူင်းၸူးသတ်ႉတဝႃႇ တၢင်းၼႃႈၸၢၼ်းၼၼ်ႉသေလႄႈ တၵ်ႉၶိၼႃႇယ တိသႃႇယ သပ်ႉပေႇ သတ်ႉတႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ တၵ်ႉၶိၼႃႇယ တိသႃႇယ သပ်ႉပေႇ ပႃႇၼႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ တၵ်ႉၶိၼႃႇယ တိသႃႇယ သပ်ႉပေႇ ပုတႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ တၵ်ႉၶိၼႃႇယ တိသႃႇယ သပ်ႉပေႇ ပုၵ်ႉၵလႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ တၵ်ႉၶိၼႃႇယ တိသႃႇယ သပ်ႉပေႇ ဢတ်ႉတပႃႇဝပရိယႃႇပၼ်ႇၼႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ တၵ်ႉၶိၼႃႇယ တိသႃႇယ သပ်ႉပႃႇ ဢိတ်ႉထိယေႃး ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ တၵ်ႉၶိၼႃႇယ တိသႃႇယ သပ်ႉပေႇ ပုရိသႃႇ ဢဝေႇရႃႇ ႁွၼ်ႇတု ဢၽယႃႇပၸ်ႉၸႃႇ ႁွၼ်ႇတု ဢၼီႇၶႃႇ ႁွၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇရထ သမ်ႇပတိတေႃး မႃႇဝိၵသၼ်ႇတု ၵမ်ႇမသၵႃႇ။ ဒၵ်ႉၶိၼႃႇယ တိသႃႇယ သပ်ႉပေႇ ဢရိယႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ဒၵ်ႉၶိၼႃႇယ တိသႃႇယ သပ်ႉပေႇ ဢၼရိယႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ဒၵ်ႉၶိၼႃႇယ တိသႃႇယ သပ်ႉပေႇ တေႇဝႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ဒၵ်ႉၶိၼႃႇယ တိသႃႇယ သပ်ႉပေႇ မၼုသ်သႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ဒၵ်ႉၶိၼႃႇယ တိသႃႇယ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်ႈယမ်ထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်း ၸဵင်ႇၸၢၼ်းဝၼ်းတူၵ်း ၸူးၸူးၸိူဝ်းၼၼ်ႉ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ် ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူဝ်းၸူးသတ်ႉတဝႃႇ တၢင်းၸဵင်ႇၸၢၼ်းဝၼ်းတူၵ်းၼၼ်ႉသေလႄႈ တၵ်ႉၶိၼႃႇယ ဢၼုတိသႃႇယ သပ်ႉပေႇ သတ်ႉတႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ တၵ်ႉၶိၼႃႇယ ဢၼုတိသႃႇယ သပ်ႉပေႇ ပႃႇၼႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ တၵ်ႉၶိၼႃႇယ ဢၼုတိသႃႇယ သပ်ႉပေႇ ပုတႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ တၵ်ႉၶိၼႃႇယ ဢၼုတိသႃႇယ သပ်ႉပေႇ ပုၵ်ႉၵလႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ တၵ်ႉၶိၼႃႇယ ဢၼုတိသႃႇယ သပ်ႉပေႇ ဢတ်ႉတပႃႇဝပရိယႃႇပၼႃႇ ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ တုၵ်ႉၶႃႇ မုၼ်ႇသၼ်တု ယထႃႇ ရတ်ႉထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ တၵ်ႉၶိၼႃႇယ ဢၼုတိသႃႇယ သပ်ႉပႃႇ ဢိတ်ႉထိယေႃး ဢဝေႇရႃႇ ႁွၼ်တု ဢၽယႃႇပၸ်ၸႃႇ ႁွၼ်တု ဢၼီႇၶႃႇ ႁွၼ်တု သုၶီႇ ဢတ်ႉတၼင်ႇ ပရိႁရၼ်တု။ Dukkhā muñcantu yathāladdhā sampattito mā vigacchantu kammassakā. Dakkhiṇāya anudisāya sabbe purisā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Dakkhiṇāya anudisāya sabbe ariyā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Dakkhiṇāya anudisāya sabbe anariyā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Dakkhiṇāya anudisāya sabbe devā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Dakkhiṇāya anudisāya sabbe manussā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Dakkhiṇāya anudisāya sabbe vinipātikā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်းယမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်း ၼႃႈဝၼ်းတူၵ်း ၸူးၸူးၸိူဝ်းၼၼ်ႉ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉၼူတ်ႈၽေးၶဵၼ် ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူင်းၸူးသတ်ႉတဝႃႇ တၢင်းၼႃႈဝၼ်းတူၵ်းၼၼ်ႉသေလႄႈ Pacchimāya disāya sabbe sattā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Pacchimāya disāya sabbe pāṇā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Pacchimāya disāya sabbe bhūtā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Pacchimāya disāya sabbe puggalā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Pacchimāya disāya Sabbe attabhāva pariyāpannā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. Pacchimāya disāya sabbā itthiyo averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. Pacchimāya disāya sabbe purisā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. Pacchimāya disāya sabbe ariyā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. Pacchimāya disāya sabbe anariyā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. Pacchimāya disāya sabbe devā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. Pacchimāya disāya sabbe manussā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. Pacchimāya disāya sabbe vinipātikā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu, yathāladdhā sampattito mā vigacchantu, kammassakā. ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်းယမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်းၸဵင်ႇႁွင်ႇဝၼ်းတူၵ်း ၸူးၸူးၸိူဝ်းၼၼ်ႉ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ်ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူင်းၸူးသတ်ႉတဝႃႇ တၢင်းၸဵင်ႇႁွင်ႇဝၼ်းတူၵ်းၼၼ်ႉသေလႄႈ Pacchimāya anudisāya sabbe sattā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu, kammassakā. Pacchimāya anudisāya sabbe pāṇā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu, kammassakā. Pacchimāya anudisāya sabbe bhūtā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe puggalā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe attabhāvapariyāpannā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbā itthiyo averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe purisā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe ariyā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe anariyā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe devā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe manussā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. Pacchimāya anudisāya sabbe vinipātikā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်ႈယၢမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်းၼႃႈႁွင်ႇ ၸူးၸူးၸိူဝ်းၼၼ်ႉ ႁႂ်ႈမီးတၢင်းတူဝ်ၸႂ် ၵတ်းယဵၼ် ပူၼ်ႉၼူတ်ႈၽေးၶဵၼ် ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူင်းၸူးသတ်ႉတဝႃႇ ၸိူဝ်းဢၼ်ယူႇတၢင်းၼႃႈဝၼ်းႁွင်ႇၼၼ်ႉသေလႄႈ Uttarāya disāya sabbe sattā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu dhammassakā. ဢုတ်ႉတရႃႇယ တိသႃႇယ သပ်ႉပေႇ ပႃႇၼႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ ပုတႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ ပုၵ်ႉၵလႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ ဢတ်ႉတပႃႇဝပရိယႃႇပၼ်ႇၼႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပႃႇ ဢိတ်ႉထိယေႃး ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ ပုရိသႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ ဢရိယႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ ဢၼရိယႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ တေႇဝႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ မၼုသ်သႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ တိသႃႇယ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ ရထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်ယမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်းၸဵင်ႇႁွင်ႇဝၼ်းဢွၵ်ႇ ၸူးၸူးၸိူဝ်းၼၼ်ႉ။ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလူတ်ႉၽေးၶဵၼ် ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်းယိူင်းၸူးသတ်ႉတဝႃႇ တၢင်းၸဵင်ႇႁွင်ႇဝၼ်းဢွၵ်ႇၼၼ်ႉသေလႄႈ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ သတ်ႉတႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ ပႃႇၼႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ ပုတႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ ပုၵ်ႉၵလႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ ဢတ်ႉတပႃႇဝပရိယႃႇပၼ်ႇၼႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပႃႇ ဢိတ်ႉထိယေႃး ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ ပုရိသႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ ဢရိယႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ ဢၼရိယႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ တေႇဝႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ပုတ်ႉတရႃႇယ ဢၼုတ်ႉတိသႃႇယ သပ်ႉပေႇ မၼုသ်သႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉတရႃႇယ ဢၼုတိသႃႇယ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်းယမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတႅမ်ႇသေႁဝ်း ၸိူဝ်းၼၼ်ႉတင်းသဵင်ႈသေလႄႈ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ်ၵူႈၽႂ်မၼ်းသေၵမ်းၼႆ ဢဝ်ၸႂ်ႁဝ်း ယိူင်းၸူးသတ်ႉတဝႃႇ ၸိူဝ်းဢၼ်ၶဝ်ယူႇတႅမ်ႇသေႁဝ်းၼၼ်ႉ တင်းသဵင်ႈၼၼ်ႉသေလႄႈ ၽေႇထိမႃႇယ တိသႃႇယ သပ်ႉပေႇ သတ်ႉတႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ ပႃႇၼႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ ပုတႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ ပုၵ်ႉၵလႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ ဢတ်ႉတပႃႇဝပရိယႃႇပၼ်ႇၼႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပႃႇ ဢိတ်ႉထိယေႃး ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ ပုရိသႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ ဢရိယႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ ဢၼရိယႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု တုၵ်ႉၶႃႇ မုၼ်ႇသၼ်တု ယထႃႇရထ သမ်ႇပတိတေႃး မႃႇ ဝိၵသၼ်တု ၵမ်ႇမသၵႃႇ။ ၽေႇထိမႃႇယ တိသႃႇယ သပ်ႉပေႇ တေႇဝႃႇ ဢဝေႇရႃႇ ႁူၼ်တု ဢၽယႃႇပၸ်ႉၸႃႇ ႁူၼ်တု ဢၼီႇၵႃႇ ႁူၼ်တု သုၶီႇ ဢတ်ႉတႃႇၼံ ပရိႁရၼ်တု Dukkhā muñcantu yathāladdhā sampattito mā vigacchantu kammassakā. Heṭṭhi mā disāya sabbe manussā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Heṭṭhi mā disāya sabbe vinipātikā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. ၵမ်းၼႆႉ ႁဝ်းသမ်ႉတေၽႄႇမဵတ်ႉတႃႇ သွၼ်းယၢမ်းထိုင် ၵႃႈပဵၼ်သတ်ႉတဝႃႇ ၸိူဝ်းဢၼ်ယူႇတၢင်းလိူဝ်သုင် လိူဝ်သေႁဝ်း ၸိူဝ်းၼၼ်ႉ တင်းမူတ်းတင်းသဵင်ႈၼၼ်ႉသေလႄႈ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ် ပူၼ်ႉလွတ်ႈၽေးၶဵၼ် ၵူႈၽႂ်မၼ်းသေၵမ်းၼႆႉ ဢဝ်ၸႂ်ႁဝ်းယိူဝ်းၸူးသတ်ႉတဝႃႇ ၸိူဝ်းဢၼ်ၶဝ်ယူႇတၢင်းလိူဝ်သုင် လိူဝ်သေႁဝ်း ၸိူဝ်းၼၼ်ႉ တင်းသဵင်ႈၼၼ်ႉသေလႄႈ Uparimāya disāya sabbe sattā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Uparimāya disāya sabbe pāṇā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Uparimāya disāya sabbe bhūtā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Uparimāya disāya sabbe puggalā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Uparimāya disāya sabbe attabhāvapariyāpannā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Uparimāya disāya sabbā itthiyo averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Uparimāya disāya sabbe purisā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. Uparimāya disāya sabbe ariyā averā hontu, abyāpajjhā hontu, anīghā hontu, sukhī attānaṃ pariharantu. Dukkhā muñcantu yathāladdhā sampattito mā vigacchantu kammassakā. ဢုပရိမႃႇယ တိသႃႇယ သပ်ႉပေႇ ဢၼရိယႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုပရိမႃႇယ တိသႃႇယ သပ်ႉပေႇ တေႇဝႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုပရိမႃႇယ တိသႃႇယ သပ်ႉပေႇ မၼုသ်သႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုပရိမႃႇယ တိသႃႇယ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ၵမ်းၼႆႉ ႁဝ်းဢွၼ်ၵၼ်ၽႄႇမဵတ်ႉတႃႇႁႂ်ႈ တၼ်းႁဵင်း 10 ၼႃႈမိူင်း။ ပုရတိမႃႇယ တိသႃႇယ ပၸ်ႉသိမႃႇယ တိသႃႇယ ဢုတ်ႉတရႃႇယ တိသႃႇယ တၵ်ႉၶိၼႃႇယ တိသႃႇယ ပုရတိမႃႇယ ဢၼုတိသႃႇယ ပၸ်ႉသိမႃႇယ ဢၼုတိသႃႇယ ဢုတ်ႉတရႃႇယ ဢၼုတိသႃႇယ တၵ်ႉၶိၼႃႇယ ဢၼုတိသႃႇယ ႁဵတ်ႇထိမႃႇယ တိသႃႇယ ဢုပရိမႃႇယ တိသႃႇယ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ပုတ်ႉထႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉတပႃႇဝပရိယႃႇပၼ်ႇၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်သႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်ႇတု ဢၽယႃႇပၸ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၼ်ႇသၼ်ႇတု ယထႃႇ လတ်ႉထ သမ်ႇပတိတေႃး မႃႇ ဝိၵသၼ်ႇတု ၵမ်ႇမသၵႃႇ။ ဢုတ်ႉထံ ယႃႇဝ ပဝၵႃႇသ ဢထေႃး ယႃႇဝ ဢဝီႇသိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ပထဝီႇသရႃႇ ဢၽယႃႇပၸ်ႉၸႃႇ ၼိဝေႇရႃႇ ၸ ၼိတ်ႉတုၵ်ႉၶႃႇ ၸႃႇၼုပတ်ႉတဝႃႇ။ ဢုတ်ႉထံ ယႃႇဝ ပဝၵႃႇသ ဢထေႃး ယႃႇဝ ဢဝီႇသိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ဢုတၵေႇသရႃႇ ဢၽယႃႇပၸ်ႉၸႃႇ ၼိဝေႇရႃႇ ၸ ၼိတ်ႉတုၵ်ႉၶႃႇ ၸႃႇၼုပတ်ႉတဝႃႇ။ ဢုတ်ႉထံ ယႃႇဝ ပဝၵႃႇသ ဢထေႃး ယႃႇဝ ဢဝီႇသိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ဢႃႇၵႃႇသေႇ ၸရႃႇ ဢၽယႃႇပၸ်ႉၸႃႇ ၼိဝေႇရႃႇ ၸ ၼိတ်ႉတုၵ်ႉၶႃႇ ၸႃႇၼုပတ်ႉတဝႃႇ။ ယံ ပတံ ၵုသလံ တသ်ႉသ ဢၼုၽႃႇဝေႇၼ ပႃႇၼိၼေႃး သပ်ႉပေႇ သတ်ႉထမ်ႇမရႃႇၸသ်ႉသ ၺတ်ႉတဝႃႇ ထမ်ႇမံ သုၶဝႁံ ပႃႇပုၼၼ်ႇတု ဝိသုတ်ႉထႃႇယ သုၶႃႇယ ပတိပတိယႃႇ။ ဢသေႃးၵႃႇမၼုပႃႇယႃႇသံ ၼိပ်ႉပႃႇၼသုၶမုတ်ႉတမံ။ ၸိရံ တိတ်ႉထတု သတ်ႉထမ်ႇမေႃး ထမ်ႇမေႇ ႁူၼ်ႇတု သၵ်ႉၵႃႇရဝႃႇ။ သပ်ႉပေႇပိ သတ်ႉတႃႇ ၵႃႇလေႇၼ သမႃႇ တေႇဝေႃး ပဝတ်ႉသတု။ ယတ်ႉထႃႇ ရၵ်ႉၶိင်ႇသု ပေႃးရႃႇၼႃႇ သုရႃႇၸႃႇၼေႃး တထေႇဝိမံ ရႃႇၸႃႇ ရၵ်ႉၶတု ထမ်ႇမေႇၼ ဢတ်ႉတၼေႃးဝႃႇ ပသမ်ႇပသံ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယႃႇ Buddhaṃ pūjemi. Imāya dhammānudhammapaṭipattiyā dhammaṃ pūjemi. Imāya dhammānudhammapaṭipattiyā saṅghaṃ pūjemi. Atha imāya paṭipattiyā jātijarābyādhimaraṇabhayā parimuccissāmi. Idaṃ me puññaṃ āsavakkhayaṃ vahaṃ hotu. Idaṃ me puññaṃ nibbānassa paccayo hotu. Mama puññabhāgaṃ sabbasattānaṃ samaṃ labhantu. Mettā bhāvanā niṭṭhitā. ၵႂၢမ်းသူင်ႇမဵတ်ႉတႃႇ ပုၵ်ႉၵူဝ်ႇ 12 ၽၢႆႇတႂ်ႈႁဝ်း။ ၵဝ်ၶႃႈၼႆႉလႄႈ ၶၢမ်ႇဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ပေႃႈမႄႈႁဝ်းၶႃႈလႄႈ ၶၢမ်ႇဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ၸဝ်ႈသြႃႇႁဝ်းၶႃႈလႄႈ ၶၢမ်ႇဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ၸဝ်ႈသင်ႇၶႃႇတင်းသဵင်ႈလႄႈ ၶၢမ်ႇဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ပီႈၼွင်ႉႁဝ်းၶႃႈလႄႈ ၶၢမ်ႇဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ တၵႃႇႁဝ်းတင်းသဵင်ႈလႄႈ ၶၢမ်ႇဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ၸဝ်ႈတႃႇၼႃႉတင်းသဵင်ႈလႄႈ ၶၢမ်ႇဝၼ်းၼႂ်း တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ဝေႇယႃႇဝၸ်ႉၸႃႇတင်းသဵင်ႈလႄႈ ၶၢမ်ႇဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ၽီပႂ်ႉၸွင်ႁဝ်းလႄႈ ၶၢမ်ႇဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶၢမ်ႇဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ သတ်ႉတဝႃႇတင်းသဵင်ႈလႄႈ ၶၢမ်ႇဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ တူဝ်မီးၸႂ်တင်းသဵင်ႈလႄႈ ၶၢမ်ႇဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶၢမ်ႇဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၶၢင်း လွတ်ႈတၢင်းလွင်ႈတုၵ်ႉၶႃႉ။ ပုၵ်ႉၵူဝ်ႇတင်းသဵင်ႈလႄႈ ၶၢမ်ႇဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ပုထုၸၼ်ႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ၽီတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ၵူၼ်းတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ၼင်ႇၵႃႈဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ ႁဝ်းၶႃႈၼင်ႇၵၼ် လႆႈသူင်ႇပၼ် ႁႂ်ႈဢၼ်လီတွၼ်းၵႂႃႇ။ ႁဝ်းႁႃးတင်းၸိူဝ်း ႁႂ်ႈမူၼ်ႈသိူဝ်း ႁွတ်ႈမိူဝ်းၼိပ်ႉပုတႃႇ လႆႈမိူဝ်းသိူဝ်းယၢဝ်း သၢင်ႈၼိမ်သဝ်း ၸိုင်ႈယၢဝ်းၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ ႁွၼ်ႇတူၺ်း တြႃးပဵၼ်လူႉ ပဵၼ်လူႉ ၼႂ်းတူဝ်ၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ။ မဵတ်ႉတႃႇ မိူဝ်ႈၽွင်းႁဝ်းၽႄႈဢွၵ်ႇၵႂႃႇထိုင် ၸူဝ်ႈၶၢဝ်း လူမ်ၶွင်ႁွမ်ၵႂႃႇၼႆၵေႃႈ ၵုသူဝ်ႇမၼ်းယႂ်ႇ ဝၼ်းလႂ်ၵမ်းလဵဝ်။ တီႈၼႂ်းဝေႇလႃႇမႃႉပုင်ႇၼႃးၼၼ်ႉ ၸဝ်ႈလႆႈသပ်းလႅင်းၼႄတြႃးၵႂႃႇႁႂ်ႈယဝ်ႉ။ ဢွၼ်သိုပ်ႇတူၺ်း တြႃးပဵၼ်တူဝ်ၸဝ်ႈၵဝ်ႇၽႂ်မၼ်းၵႂႃႇ။ Imāya dhammānudhammaṃ paṭipattiya buddhaṃ pūjemi. ၸွမ်းဢဝ်လွင်ႈၸႅင်ႈတၢင်းၵမ်တြႃး သမထဝိပသ်သၼႃႇ တႃႇႁႂ်ႈပေႃးႁူႉၸၵ်းႁၼ်ထိုင် လေႃးၵုတ်ႉတရတြႃးၵဝ်ႈပိူင်ၼႆႉသေလႄႈ ၵဝ်ၶႃႈ ပူႇၸေႃႇလူႇတၢၼ်းထိုင် တမ်ႈတီႈ ၽြႃးပဵၼ်ၸဝ်ႈ တီႈၶႃႈဢေႃႈ။ Imāya dhammānudhammaṃ paṭipattiya dhammaṃ pūjemi. ၸွမ်းဢဝ်လွင်ႈၸႅင်ႈတၢင်းၵမ်တြႃး သမထဝိပသ်သၼႃႇ တႃႇႁႂ်ႈပေႃးႁူႉၸၵ်းႁၼ်ထိုင် လေႃးၵုတ်ႉတရတြႃးၵဝ်ႈပိူင်ၼႆႉသေလႄႈ ၵဝ်ၶႃႈ ပူႇၸေႃႇလူႇတၢၼ်းထိုင် တမ်ႈတီႈ တြႃးၵႅၼ်ႇၸဝ်ႈ တီႈၶႃႈဢေႃႈ။ Imāya dhammānudhamma paṭipattiyā saṅghaṃ pūjemi. ၸွမ်းဢဝ်လွင်ႈၸႅင်ႈတၢင်းၵမ်တြႃး သမထဝိပသ်သၼႃႇ တႃႇႁႂ်ႈပေႃးႁူႉၸၵ်းႁၼ်ထိုင် လေႃးၵုတ်ႉတရတြႃးၵဝ်ႈပိူင်ၼႆႉသေလႄႈ ၵဝ်ၶႃႈ ပူႇၸေႃႇလူႇတၢၼ်းထိုင် တမ်ႈတီႈ သင်ႇၶႃႇၵႅၼ်ႇၸဝ်ႈ တီႈၶႃႈဢေႃႈ။